ၾၢင်ႉသတိၶႃႈ ၾူၼ်လူမ်းလူင်တေတူၵ်းႁႅင်း။ ဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ တီႈၼႂ်းမိူင်းထႆးတွၼ်ႈၼိူဝ် တေမီးလူမ်းလႅင်ႉလူင်ၶဝ်ႈ တေမီးၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်းလႄႈ ၾႃႉၽႃႇၸိူဝ်းၼႆႉ မၢင်တီႈမၢင်တွၼ်ႈ မၢင်ပိုၼ်ႉတီႈၵေႃႈႁွၼ်ႉမႆႈ။ ၸႄႈတွၼ်ႈဢၼ်ၶၢတ်ႈလၢမ်းဝႃႈ တေမီးၾူၼ်တူၵ်း ဝၼ်းထီႉ 29 ပဵၼ်ၸႄႈတွၼ်ႈၵဵင်းႁၢႆး ၽယဝ်း ၼၢၼ်ႈ ဢုတ်ႉတရတိတ်ႉ ၽိတ်ႉသၼုလူၵ်ႈ ၽဵတ်ႉၶျပုၼ်း ၵဵင်းမႂ်ႇ လမ်းပၢင်း ၽႄႈ သုၶူဝ်ထႆး။ ဝၼ်းထီႉ 30 ၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ လမ်းပုၼ်း လမ်းပၢင်း သုၶူဝ်ထႆး တၢၵ်ႇ ၵမ်ႇၽႅင်ၽဵတ်ႉ ၵဵင်းႁၢႆး ၽယဝ်း ၼၢၼ်ႈ ၽႄႈ ဢုတ်ႉတရတိတ်ႉ ၽိတ်ႉသၼုလူၵ်ႈ ၽိၸိတ်ႉ လႄႈ ၽဵတ်ႉၶျပုၼ်း။ ဝၼ်းထီႉ 1 ၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပၢင်း ၽယဝ်း ၼၢၼ်ႈ ၽႄႈ ဢုတ်ႉတရတိတ်ႉ ၽိတ်ႉသၼုလူၵ်ႈ လႄႈ ၽဵတ်ႉၶျပုၼ်း ၸိူဝ်းၼႆႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ CM 108 တၢင်ႇဝႆႉၶႃႈ။ လိူဝ်သေၼၼ်ႉ ၼႂ်းမိူင်းတႆးၵူႈပွတ်းတွၼ်ႈၵေႃႈ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းမိူၼ်ၵၼ်ၼႆၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ လုမ်းလႃးတူၺ်းထိုင်ပၢႆးယူႇလီ။ ၽွင်းမိူဝ်ႈၾူၼ်တူၵ်းလူင်းမႃးယူႇၼၼ်ႉ ငိူင်ႉလွင်ႈယူႇၵၢင်ပၢင်ႇ တူင်ႈၼႃး တႂ်ႈတူၼ်ႈမႆႉ ပေႃးယဝ်ႉၵေႃႈ ႁႂ်ႈလႆႈဢွၼ်ၵၼ်ငိူင်ႉလွင်ႈႁွႆႈတိုဝ်းၶူဝ်းၶွင်ငိုၼ်းၶမ်းလႄႈ လဵၼ်ႈၾူၼ်း သိုပ်ႇၾူၼ်းသေၵမ်းၶႃႈ။ လိူဝ်သေၼၼ်ႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ဢဝ်ၶူဝ်းၶွင်ဢၼ်လမ်ႇလွင်ႈ မိူၼ်ၸိူင်ႉၼင်ႇ ဝတ်းဝႂ် ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ၸိူဝ်းၼႆႉ ၵဵပ်းဝႆႉလီလီ ႁႂ်ႈမၼ်းလွတ်ႈလႆႈၼမ်ႉထူမ်ႈႁႃႉ ဢမ်ႇၼၼ်ၵေႃႈ ၾူၼ်ႁူတ်းလႄႈၸိူဝ်းၼႆႉ။ ပေႃးဝႃႈမၼ်းယမ်းၵႂႃႇ ပေႃးဝႃႈၼႆၸိုင် တႃႇပီႈၼွင်ႉၶဝ်တေၵႂႃႇႁဵတ်းမႂ်ႇလႆႈၼၼ်ႉ မၼ်းၵေႃႈသမ်ႉလႆႈၸႂ်ႉငိုၼ်းၸႂ်ႉၶၢဝ်းယၢမ်းၼႆၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉလွတ်ႈၽေးသေၵမ်းၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ယွၼ်းႁႂ်ႈပီႈၼွင်ႉၶဝ် ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။